သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ၊ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇ ၵူႈၵေႃႉၵူႈတီႈၵူႈတၢင်းၶႃႈၼေႃႈ။ ႁူပ်ႉထူပ်းၸူမ်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်းၶႃႈဢေႃႈ။ ၼႂ်းဝၼ်းထီႉ 22 လိူၼ်ထူၼ်ႈ 12 ပီ 2025 ၼႆၶႃႈ။ ပီတႆးႁဝ်းၶႃႈ 2122 လိူၼ်ၵမ်မႂ်ႇ 4 ၶမ်ႈ တီႈၼႂ်းဝၼ်းၸၼ်ၼႆၶႃႈၼေႃႈ။ တွၼ်ႈဝၢႆးဝၼ်းၵေႃႈ တေမီး 3 မူင်းပၢႆ ၶၢဝ်းယၢမ်းတၢင်းမိူင်းၸိုင်ႈထႆးၶႃႈ။ ပုၼ်ႈတႃႇမိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းမႃး ၶၢဝ်ႇငၢဝ်းလၢႆဢၼ်ယူႇ တေမႃးၽၢၵ်ႇပၼ်ပီႈၼွင်ႉႁဝ်း လႆႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ယူႇတီႈလႂ်တၢင်းလႂ်သေ ၶဝ်ႈမႃးပၼ်ႁႅင်းဝႆႉၼႆၸိုင် တူင်ႉတၵ်ႉမႃးလႆႈၶႃႈဢေႃႈ။ ယဝ်ႉၵေႃႈ ၽၢၵ်ႇၸွႆႈလၢႆႉ ၸွႆႈသျႄး ၾေႃးလူဝ်း တိတ်းတၢမ်းပၼ်ၽွင်ႈၼႆၶႃႈဢေႃႈ။ ဢွၼ်တၢင်းသုတ်းတႄႉ တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇၶၢဝ်ႇငၢဝ်းတၢင်းလႃႈသဵဝ်ႈၶႃႈ။ ၼႂ်းဝၼ်းလဵဝ် မၢၵ်ႇတႅၵ်ႇတီႈဝဵင်းလႃႈသဵဝ်ႈ ဢမ်ႇယွမ်းသၢမ်ပွၵ်ႈ။ မိူဝ်ႈဝႃး ဝၼ်းထီႉ 21 လိူၼ်ထူၼ်ႈ 12 ပီ 2025 ဝၼ်းဢႃးတိတ်ႉ ယၢမ်းဝၢႆးဝၼ်း ၼႂ်းဝၼ်းလဵဝ် မၢၵ်ႇတႅၵ်ႇတီႈၼႂ်းဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ဢမ်ႇယွမ်းသၢမ်ၵမ်း ၵူၼ်းမိူင်းတိုၼ်ႇသၢင်ႈတူၵ်းၸႂ်။ ပဵၼ်လွင်ႈမၢၵ်ႇတႅၵ်ႇၵႂႃႇ ၼႂ်းပွၵ်ႉ 5 ပွၵ်ႉ 2 လႄႈ ပွၵ်ႉ 12 ဝဵင်းလႃႈသဵဝ်ႈ။ လွင်ႈၵူၼ်းမၢတ်ႇၸဵပ်းတႄႉ ဢမ်ႇလႆႈႁူႉၸွမ်းၼႆၶႃႈဢေႃႈ။ ဝၢႆးပဵၼ်လွင်ႈမၢၵ်ႇတႅၵ်ႇယဝ်ႉ သိုၵ်းမၢၼ်ႈ ပလိၵ်ႈမၢၼ်ႈ ၼႅတ်ႈၵႂႃႇၵူတ်ႇထတ်း ထူပ်းႁၼ်ပႃးမၢၵ်ႇဢၼ်ပႆႇတႅၵ်ႇ။ ပလိၵ်ႈသိုၵ်းမၢၼ်ႈ ႁႄႉႁၢမ်ႈၵူတ်ႇထတ်းပႃး ၵူၼ်းႁိမ်းႁွမ်းၸိူဝ်းၼၼ်ႉၼႆၶႃႈ။ ၼႂ်းဝၼ်းထီႉ 28 လိူၼ်ၼႆႉ သိုၵ်းမၢၼ်ႈတေတႄႇၸတ်းပၢင်လိူၵ်ႈတင်ႈၵႂႃႇ ပဵၼ်ၶၵ်ႉပဵၼ်တွၼ်ႈ ၼႂ်းဝဵင်းလႃႈသဵဝ်ႈ ဢွင်ႈတီႈသိုၵ်းမၢၼ်ႈၵုမ်းၵမ်ဝႆႉၼၼ်ႉၵေႃႈ တေဢၢၼ်းၸတ်းပၢင်လိူၵ်ႈတင်ႈ။ ဢိင်ၼိူဝ်လွင်ႈသိုၵ်းမၢၼ်ႈတေၸတ်းပၢင်လိူၵ်ႈတင်ႈၼႆႉသေ ၾၢႆႇၸုမ်းလုၵ်ႉၽိုၼ်ႉၶဝ်တႄႉ တိုၵ်းသူၼ်းထိုင်ၵူၼ်းမိူင်းဝႆႉဝႃႈ ယႃႇပေၶဝ်ႈပႃးၸွမ်းၼႂ်းပၢင်လိူၵ်ႈတင်ႈ ဝႃႈၼႆၶႃႈဢေႃႈ။ သိုၵ်းမၢၼ်ႈၼႄၶေႃႈဢၢင်ႈ ဝႂ်ၵမ်ႉပိုၼ်ႉတီႈသေ ယွၼ်းငိုၼ်းတီႈၵူၼ်းမိူင်းၼမ်ႁႅင်း။ ပလိၵ်ႈသိုၵ်းမၢၼ်ႈယိုတ်းမိူင်းၼႆႉ တင်ႈၵဵတ်ႉလၢၼ်ႇသေ ပႂ်ႉၵူတ်ႇထတ်းၵူၼ်းမိူင်းၵႂႃႇမႃးႁၢဝ်ႈႁႅင်း သင်ပဵၼ်ၸၢဝ်းၶိူဝ်းၵူဝ်းၵၢင်ႉ ဝႃႉ တဢၢင်း လႄႈ ၵူၼ်းမိူင်းၸိူဝ်းယိပ်းဝႆႉမၢႆၾၢင် 13 မၢႆသိူၼ်းၼၼ်ႉ ၺႃးလွၵ်ႇငိုတ်ႈယွၼ်းငိုၼ်းၼမ်ႁႅင်းၼႆၶႃႈဢေႃႈ။ ၼႂ်းဝူင်ႈပူၼ်ႉမႃးၼႆႉ ၵူၼ်းမိူင်းၸၢဝ်းၶိူဝ်းဝႃႉ ၵူဝ်းၵၢင်ႉ တဢၢင်း ၺႃးပလိၵ်ႈသိုၵ်းမၢၼ်ႈ ဢၼ်ပႂ်ႉတီႈတၢင်းၶဝ်ႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း လွၵ်ႇငိုတ်ႈယွၼ်းငိုၼ်း။ သင်မီးဝႆႉဝႂ်ၵမ်ႉၽူႈၵွၼ်းပွၵ်ႉၵူၺ်း ပႆႇတဵမ်ထူၼ်ႈ တေလႆႈမီးပႃးဝႂ်ၵမ်ႉႁူင်းပလိၵ်ႈ။ ဝတ်းဝႂ်ၸိူဝ်းၼၼ်ႉ ပႃးဝႆႉတဵမ်ထူၼ်ႈယူႇသေတႃႉ ၼႄၶေႃႈဢၢင်ႈထႅင်ႈလၢႆလၢႆဢၼ်သေ တဵၵ်းယွၼ်းငိုၼ်းၵႃႈဢမ်ႇလႆႈဢမ်ႇၸူးၼႆ ၵူၼ်းၺႃးတူဝ်ထူပ်းၵေႃႉၼိုင်ႈ တွပ်ႇလၢတ်ႈဝႆႉတီႈသိုဝ်ႇၶၢဝ်ႇၼင်ႇၼႆၶႃႈဢေႃႈ။ လိူဝ်ၼၼ်ႉ ၼႂ်းၵႄႈဝဵင်းလႃႈသဵဝ်ႈ တေႃႇထိုင်ဝဵင်းလူင်တႃႈၵုင်ႈၼႆႉ ပလိၵ်ႈသိုၵ်းမၢၼ်ႈ တင်ႈၵဵတ်ႉလၢၼ်ႇဝႆႉမွၵ်ႈ 20 တီႈ၊ ၼိုင်ႈတီႈလႂ် ၵူၼ်းမိူင်းလႆႈပၼ်ငိုၼ်းမွၵ်ႈ 20,000 ပျႃး။ သဵၼ်ႈတၢင်းလႃႈသဵဝ်ႈ ဝဵင်းလိူဝ်ႇ တႃႈၵုင်ႈၼႆႉ ၵွၼ်ႇပႆႇပဵၼ်ပၢင်တိုၵ်းၼၼ်ႉ ၵႂႃႇမႃးလႆႈဝၼ်းလဵဝ်။ ၵူၺ်းၵႃႈ ယၢမ်းလဵဝ် ၶူဝ်လူင်သီႇပေႃႉ ပိၵ်ႉဢိုတ်းဝႆႉလႄႈ ၵူၼ်းမိူင်းလႆႈၵႂႃႇမႃး 2 ဝၼ်း ၵႃႈၸႂ်ႉၸၢႆႇလႄႈ ၵႃႈၵႃးၵေႃႈ လႆႈပၼ်ၼမ်ႁႅင်း ႁဵတ်းႁႂ်ႈၵူၼ်းမိူင်း ထူပ်းတၢင်းယၢပ်ႇၽိုတ်ႇႁႅင်းၼႆၶႃႈဢေႃႈ။ လုမ်းပႃႇတီႇၵူၼ်းမိူင်း တီႈဝဵင်းတႃႈၵုင်ႈ ၺႃးပွႆႇမၢၵ်ႇ။ မိူဝ်ႈဝႃး ဝၼ်းထီႉ 21 လိူၼ်ထူၼ်ႈ 12 ပီ 2025 ၵၢင်ၶမ်ႈ 7 မူင်းပၢႆ မၢၵ်ႇတႅၵ်ႇႁိမ်းလုမ်းပႃႇတီႇၵူၼ်းမိူင်း ပျီႇတုပႃႇတီႇ ဢၼ်မီးၼႂ်းၸႄႈဝဵင်း မဵင်ႇၵလႃႇတဝ်ႇၺုတ်ႉ တိူင်းယၢင်ႇၵုင်ႈ ဢူးၵူဝ်ႇၵူဝ်ႇၸီး ႁူဝ်ပဝ်ႈပႃႇတီႇ ယိုၼ်ယၼ်လၢတ်ႈဝႆႉၼင်ႇၼႆၶႃႈ။ လုမ်းပႃႇတီႇၵူၼ်းမိူင်းၼၼ်ႉ ပိုတ်ႇဝႆႉတီႈႁိူၼ်းတိုၵ်းၸၼ်ႉ 2 တေႃႇၼႃႈလုမ်းၾၢႆႇၽွင်းငမ်းဝဵင်း။ ဢွင်ႈတီႈမၢၵ်ႇတႅၵ်ႇသမ်ႉ ပဵၼ်ၼႂ်းၵိဝ်ႇတၢင်း တီႈႁိမ်းၶူဝ်လႆ တေၶိုၼ်ႈလုမ်း။ လွင်ႈၵူၼ်းမၢတ်ႇၸဵပ်း ဢမ်ႇမီးသေတႃႉ ၽၵ်းတူၽႃမၢၼ်ႇလႄႈ လူတ်ႉၵႃးႁိမ်းႁွမ်းၸိူဝ်းၼၼ်ႉ လူႉၵွႆၵႂႃႇၵမ်ႈၽွင်ႈ။ ဝၢႆးပဵၼ်လွင်ႈမၢၵ်ႇတႅၵ်ႇယဝ်ႉ ပလိၵ်ႈသိုၵ်းမၢၼ်ႈ ၼႅတ်ႈမႃးဢိုတ်းသဵၼ်ႈတၢင်းသေ ၵူတ်ႇထတ်းႁၢဝ်ႈႁႅင်းၼႆၶႃႈဢေႃႈ။ ႁွင်ႈၵၢၼ်လုမ်းပႃႇတီႇၵူၼ်းမိူင်းၼၼ်ႉ တိုၵ်ႉပိုတ်ႇမႃးမီးၶၢဝ်းတၢင်း 3 ဝၼ်းၵူၺ်း။ မိူၼ်ၼႆ ဢူးမိၼ်းလုၼ်ႇ ၼေႃႇၽူႈတႅၼ်းပႃႇတီႇၵူၼ်းမိူင်း ၸႄႈဝဵင်းၸိင်ႇၵၢၼ်းၸုၼ်း တိူင်းယၢင်ႇၵုင်ႈၵေႃႈ ၺႃးပလိၵ်ႈသိုၵ်းမၢၼ်ႈ ပိုတ်ႇလိူင်ႈဝႆႉ လူၺ်ႈမတ်ႉတႃ 58 ၵႃႉ ယၢမ်းလဵဝ် တိုၵ်ႉၵူတ်ႇထတ်းဝႆႉၼႆၶႃႈဢေႃႈ။ ၼေႃႇၽူႈတႅၼ်းၶဝ် သင်ဝႃႈၽိတ်းမၢႆမီႈ လူၺ်ႈလိူင်ႈမၢတ်ႉတႃၼႆႉၸိုင် ၸၢင်ႈၺႃးတၢမ်ႇၶွၵ်ႈ 1 ပီ ဢမ်ႇၼၼ် တၢမ်ႇငိုၼ်းဢမ်ႇလိူဝ် 100,000 ဢမ်ႇၼၼ် တၢမ်ႇၶွၵ်ႈတင်းတၢမ်ႇငိုၼ်းတင်းသွင်ဢၼ်။ ၼေႃႇၽူႈတႅၼ်းၵေႃႉၼိုင်ႈ သင်ဝႃႈၺႃးပိုတ်ႇလိူင်ႈဝႆႉသေတႃႉ တိုၵ်ႉမီးသုၼ်ႇၶဝ်ႈပၢင်လိူၵ်ႈတင်ႈယူႇ။ သင်ဝႃႈလုမ်းတြႃးတႅပ်းတတ်းဝႃႈမီးတၢင်းၽိတ်းၼႆတႄႉ ဢမ်ႇၸၢင်ႈၶဝ်ႈၶႅင်ႇပၢင်လိူၵ်ႈတင်ႈယဝ်ႉ ဝႃႈၼႆၶႃႈဢေႃႈ။ ႁႅင်းၵၢၼ်တီႈမိူင်းထႆး ၼႂ်းပီလဵဝ် ၼမ်ၶိုၼ်ႈမႃး 600,000 ပၢႆ ယၢမ်းလဵဝ်မီး 3.6 လၢၼ်ႉပၢႆ။ တေႃႇထိုင်လိူၼ်ထူၼ်ႈ 11 ပီ 2025 ၼႆႉ ႁႅင်းၵၢၼ်ယၢၼ်မိူင်း တီႈၼႂ်းမိူင်းထႆး မီးဝႆႉ 3.6 လၢၼ်ႉပၢႆ။ ပၼ်ႁႃဢၼ်ႁႅင်းၵၢၼ်ၵမ်ႈၼမ်လႆႈႁူပ်ႉထူပ်းယူႇၼၼ်ႉ ၸဝ်ႈၼႃႈတီႈထႆး ပႆႇၵႄႈလိတ်ႈပၼ်ႁႂ်ႈလႆႈထိုင်တီႈၼႆၶႃႈဢေႃႈ။ ႁႅင်းၵၢၼ်ၶဝ်ႈယူႇၼႂ်းမိူင်းထႆးၼၼ်ႉ ၼႂ်းပီ 2025 ၼႆႉၵူၺ်း ၼမ်ၶိုၼ်ႈမႃး 600,000 ပၢႆ။ ၼႆႉပဵၼ်ယွၼ်ႉၸဝ်ႈၼႃႈတီႈတႄႇႁဵတ်းပၼ်ၶိုၼ်းဝတ်းမႂ်ႇလႄႈ ႁူဝ်ၼပ်ႉၵိုင်ႉၵၢင်ႉပုင်ႈၶိုၼ်ႈမႃးၼမ်ႁႅင်းၼႆၶႃႈဢေႃႈ။ ၼႂ်းႁူဝ်ၼပ်ႉႁႅင်းၵၢၼ် 3.6 လၢၼ်ႉပၢႆၼၼ်ႉ ၵမ်ႈၼမ်ၼႆႉ ဢမ်ႇမီးလွင်ႈႁူမ်ႇလူမ်ႈသေ လႆႈႁူပ်ႉပၼ်ႁႃ ၼၢႆးၼႃႈပွႆးၸႃးတတ်းဢဝ်ငိုၼ်း။ လိူဝ်ၼၼ်ႉ ၵၢၼ်ႁဵတ်းဝတ်းဝႂ်ၵေႃႈ ယုင်ႈယၢင်ႈႁႅင်း ၾၢႆႇၸဝ်ႈၼႃႈတီႈ ဢမ်ႇၸတ်းၵၢၼ်ပၼ်လႆႈႁႂ်ႈငၢႆႈလူမ်ၶၼ်ဝႆး ဝႃႈၼႆၶႃႈ။ တူင်ႇဝူင်းႁႅင်းၵၢၼ်ယၢၼ်မိူင်း ၵဵပ်းၶေႃႈမုၼ်းႁၢႆးငၢၼ်းဢွၵ်ႇဝႆႉဝႃႈ လူင်ပွင်ၸိုင်ႈသွင်မိူင်း G2G သူင်ႇႁႅင်းၵၢၼ်ပဵၼ်တၢင်းၵၢၼ် MOU ၼၼ်ႉ ၼႂ်းပီ 2025 ၼႆႉ ၼမ်ၶိုၼ်ႈမႃးမွၵ်ႈ 20,000 ပၢႆ။ ႁႅင်းၵၢၼ်ဢၼ်မႃးၸွမ်း MOU ႁူမ်ႈသဵင်ႈၼႆႉ မီးယူႇ 650,000 ပၢႆၼႆၶႃႈဢေႃႈ။ ဢိင်ၼိူဝ်လွင်ႈႁႅင်းၵၢၼ်ထူပ်းတၢင်းယၢပ်ႇၽိုတ်ႇယူႇလၢႆလွင်ႈၼႆႉသေ ႁႂ်ႈၸဝ်ႈၼႃႈတီႈဝၢင်းၽႅၼ်ပိူင်ၵႄႈလိတ်ႈပၼ်ၵႂႃႇၼႆ ၸုမ်းတူင်ႇဝူင်းႁႅင်းၵၢၼ်ယၢၼ်မိူင်းၼႂ်းမိူင်းထႆး လႆႈတိုၵ်းသူၼ်းဝႆႉတီႈလူင်ပွင်ၸိုင်ႈထႆး ဢၼ်တေၶိုၼ်ႈမႃးမႂ်ႇၼႆႉ ၼင်ႇၼႆၶႃႈဢေႃႈ။ တႃႇၵႄႈလိတ်ႈပၼ်ႁႃလႅၼ်လိၼ်ၼႆသေ ထႆးတင်းၶမ်ႇပူဝ်းတီးယႃး ႁူပ်ႉဢုပ်ႇၵၼ်တီႈမိူင်းမလေးသျႃး။ တႃႇဢုပ်ႇၵုမ်လွင်ႈပၼ်ႁႃပၢင်တိုၵ်းၸွမ်းလႅၼ်လိၼ်မိူင်းထႆးတင်းမိူင်းၶမ်ႇပူဝ်းတီးယႃးၼႆသေ ဝၼ်းထီႉ 22 လိူၼ်ထူၼ်ႈ 12 ပီ 2025 မိူဝ်ႈၼႆႉ ၽွင်းလူင်ၾၢႆႇၼွၵ်ႈမိူင်းၸုမ်းဢႃႇသီႇယၼ်ႇ ၸတ်းပၢင်ၵုမ်ၶိုၵ်ႉၶၵ်ႉဢုပ်ႇၵုမ်ၵၼ်တီႈဝဵင်းၶႂႃႇလႃႇလမ်ႇပူႇ မိူင်းမလေးသျႃးၼႆၶႃႈဢေႃႈ။ ၾၢႆႇမိူင်းၶမ်ႇပူဝ်းတီးယႃးပဵၼ် ပရၵ်ႉသၼ်ႇၶူမ်း ၽွင်းလူင်ၾၢႆႇၼွၵ်ႈမိူင်း ပဵၼ်ပႃးၽွင်းလူင်ၾၢႆႇႁူမ်ႈႁဵတ်းသၢင်ႈၸွမ်းၵူႈမိူင်းမိူင်း ၶဝ်ႈႁူမ်ႈဢုပ်ႇၵုမ်ၸွမ်း။ မၼ်းၸၢႆးၼႆႉ ၽွင်းသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ပီ 2022 မိူဝ်ႈၽွင်းမိူင်းၶမ်ႇပူဝ်းတီးယႃး ႁပ်ႉပုၼ်ႈၽွၼ်းပဵၼ်ႁူဝ်ပဝ်ႈၸုမ်းဢႃႇသီႇယၼ်ႇၼၼ်ႉၵေႃႈ မၼ်းၸၢႆးလႆႈႁပ်ႉပုၼ်ႈၽွၼ်းပဵၼ်ၽွင်းတၢင်ၶိုၵ်ႉတွၼ်း ၵဵဝ်ႇလူၺ်ႈမိူင်းမၢၼ်ႈၼႆၶႃႈ။ ၾၢႆႇမိူင်းထႆးသမ်ႉ ပဵၼ်ၽွင်းလူင်ၾၢႆႇၼွၵ်ႈမိူင်း ဢွၼ်ႁူဝ်သေ ၶဝ်ႈႁူမ်ႈၸွမ်း။ ဝၢႆးသေဢုပ်ႇၵုမ်ၵၼ်ယဝ်ႉ တေၸတ်းႁဵတ်းပၢင်သပ်းၸႅင်ႈၶၢဝ်ႇ တီႈႁူင်းႁႅမ်း Mandarin Oriental သေ သပ်းၸႅင်ႈၶၢဝ်ႇၵႂႃႇၼႆ ၶၢဝ်ႇထႆးႁၢႆးငၢၼ်းဝႆႉၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉ တီႈၼႂ်းပၢင်ၵုမ်ၶိုၵ်ႉတွၼ်း ၽွင်းလူင်ၾၢႆႇၼွၵ်ႈမိူင်းၸုမ်းဢႃႇသီႇယၼ်ႇ မိူဝ်ႈၼႆႉ တေဢုပ်ႇၵုမ်ၵၼ်ပႃး လွင်ႈမိူင်းႁူမ်ႈတုမ်မၢၼ်ႈထႅင်ႈႁင်းၶေႃ။ ၵူၺ်းၵႃႈ ၽွင်းလူင်ၾၢႆႇၼွၵ်ႈမိူင်းသိုၵ်းမၢၼ်ႈတႄႉ ဢမ်ႇမီးသုၼ်ႇလႆႈၶဝ်ႈႁူမ်ႈၸွမ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်း တီႈၼွၵ်ႈမိူင်း ၼႂ်းမိူင်း လႄႈ တီႈၼႂ်းမိူင်းတႆးႁဝ်းၶႃႈၼႆၶႃႈဢေႃႈ။ ဢဝ်မႃးႁၢႆးငၢၼ်းပၼ်ပီႈၼွင်ႉႁဝ်းၶႃႈ လႆႈထွမ်ႇငိၼ်းၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ပုၼ်ႈတႃႇမိူဝ်ႈၼႆႉတႄႉၵေႃႈ ၶၢဝ်ႇငၢဝ်းႁဝ်းၶႃႈ တေမီးၼင်ႇၼႆၼႆၶႃႈ။ ၵေႃႈငိၼ်းၸူမ်းယႂ်ႇၼမ်သေ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈ မိူဝ်ႈၽုၵ်ႈ ၼႂ်းတွၼ်ႈလၢႆးၵၢၼ်တၢင်းႁူႉၼမ်လႄႈတၢင်းႁၼ်ၵႂၢင်ႈၼႆၶႃႈဢေႃႈ။ သင်ၸိူဝ်ႉဝႃႈ တိုၵ်ႉမီးၶၢဝ်ႇငၢဝ်းဢၼ်ပီႈၼွင်ႉႁဝ်းၶႃႈၶႂ်ႈႁူႉလႄႈ ပႆႇလႆႈငိၼ်းမႅၼ်ႈၸိုင် ယွၼ်းႁႂ်ႈပၼ်ႁႅင်းထႅင်ႈ လၢႆးၵၢၼ်ၾၢႆႇလင်ၼႆၶႃႈ။ ယွၼ်ႉပိူဝ်ႈၶေႃႈမုၼ်းမၢင်ဢၼ် ဢမ်ႇပႆႇလႆႈလႄႈ ပႆႇၸၢင်ႈမႃးလၢတ်ႈၶႃႈၼေႃႈ။ ၵွပ်ႈၼၼ်လႄႈ လၢႆးၵၢၼ်ၵေႃႈတေမီး FM ရေႇတီႇယူဝ်ႇ ဢမ်ႇၼၼ် ငဝ်းႁၢင်ႈသဵင် ဝီႇတီႇယူဝ်ႇ ၶၢဝ်ႇတႅမ်ႈ လိၵ်ႈတႆး လိၵ်ႈမၢၼ်ႈ လိၵ်ႈဢင်းၵိတ်ႉ ၸိူဝ်းၼႆႉ ၼႂ်းယူႇတုပ်ႉၵေႃႈ ပၼ်ႁႅင်းလႆႈ ယဝ်ႉၵေႃႈ ၾဵတ်ႉသ်ပုၵ်ႉ တိၵ်ႉတွၵ်ႉ လႄႈ ၼႂ်းဝႅပ်ႉသၢႆႉႁဝ်းၶႃႈ ၼႂ်းထႄႇလီႇၵရႅမ်ႇ ၸဵမ်ၸိူဝ်းၼႆႉၶႃႈၼေႃႈ။ ပေႃးတႅမ်ႈႁႃဝႃႈ သျၢၼ်းၼိဝ်းသ် ၼႆၵေႃႈ တေဢွၵ်ႇမႃးပၼ်ယူႇၼႆၶႃႈ။ ဢမ်ႇၼၼ် ၽူႈတွႆႇႁွၵ်ႈၼႆၶႃႈၼေႃႈ။ ပုၼ်ႈတႃႇမိူဝ်ႈၼႆႉၵေႃႈ မီးၼင်ႇၼႆသေ ယွၼ်းသူးပၼ်ၵူႈၵေႃႉ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ပေႃးယဵပ်ႇၺႃးမၢၵ်ႇမႅင်း တုမ်ႉတိူဝ်ႉမႅၼ်ႈ ဢၼ်ၸၢင်ႈတႅၵ်ႇၽူင်ႉသႂ်ႇယဝ်ႉသမ်ႉ တေပဵၼ်သင်။ ပေႃးၼႆ ပေႃးၵႂႃႇယဵပ်ႇၺႃးမၢၵ်ႇမႅင်းလႄႈ ဢၼ်ၸၢင်ႈတႅၵ်ႇၽူင်ႉသႂ်ႇ မၢတ်ႇၸဵပ်းထိုင်တၢႆၼႆႉ သမ်ႉတေလႆႈႁပ်ႉၽွၼ်းယွၼ်ႈမၼ်း ၸိူင်ႉႁိုဝ်လၢႆလၢႆၶႃႈလႃႇ။ ဢေႃႈ ၼၢင်းသုတ်းတႄႉ ၵေႃႉဢၼ်ၵႂႃႇတုမ်ႉတိူဝ်ႉၽႃႇၺႃးမၢၵ်ႇမႅင်းလႄႈ မၢၵ်ႇဢၼ်ၸၢင်ႈတႅၵ်ႇၽူင်ႉၼၼ်ႉ တီႈဢေႇသုတ်းတႄႉ တေမၢတ်ႇၸဵပ်းၸွမ်းတူဝ်ၸွမ်းၶိင်း။ ပေႃးႁၢႆႉႁႅင်းဢိတ်းၼိုင်ႈသမ်ႉ တိၼ်တေၵွႆ ၶႃတေပုတ်းသေ မီးၽေးသုတ်းၵေႃႈ ၸၢင်ႈထိုင်တၢႆ သၢႆၸႂ်ၸၢင်ႈၶၢတ်ႇ။ ၶူပ်ႇမိူဝ်ႈဢမ်ႇတၢႆဢမ်ႇႁၢႆသေ သၢႆၸႂ်ယင်းလိပ်းၶီးယူႇၵေႃႈ ၵူၼ်းလီၼႆႉ ယဵၼ်းပဵၼ်ၵူၼ်းဢမ်ႇၶႅင်ႁႅင်းၵႂႃႇ။ တေႁဵတ်းႁႂ်ႈတုမ်ႉတိူဝ်ႉပၢႆးၸႂ်ၵေႃႉဢၼ်ထူပ်းၽေးၵူၺ်းဢမ်ႇၵႃး တုမ်ႉတိူဝ်ႉပၢႆးၸႂ်ပႃးၵူၼ်းႁိူၼ်းၵူၼ်းယေးလႄႈ ၵူၼ်းႁိမ်းႁွမ်းႁွပ်ႈၶၢင်ႈ။ ပၢင်တိုၵ်းသိုၵ်းသိူဝ် မၢၵ်ႇမိုဝ်ႉၸိုၼ်းယၢမ်း ဢၼ်ၵိုတ်းၶၢင်ႉဝႆႉလႄႈ မၢၵ်ႇမႅင်းၾင်လိၼ်ၼႆႉ ႁဵတ်းႁႂ်ႈၵူၼ်းမၢတ်ႇၸဵပ်းလူႉတၢႆၵူၺ်းဢမ်ႇၵႃး ႁဵတ်းႁႂ်ႈႁိူၼ်းယေးလိၼ်သူၼ်ႁႆႈၼႃးၵေႃႈလူႉၵွႆ တုမ်ႉတိူဝ်ႉပၢႆးမၢၵ်ႈမီးၵၢၼ်ႁႃၵိၼ်လဵင်ႉတွင်ႉ တႃႇတေပူၵ်းပွင်ၶိုၼ်းၵေႃႈဢမ်ႇငၢႆႈငၢႆႈ။ လိုၼ်းသုတ်း ၸၢင်ႈႁဵတ်းႁႂ်ႈလွင်ႈဢိုပ်းယၢၵ်ႈ ၵိၼ်းၽၢၼ်ၶၢၼ်ၸႂ်ၼၼ်ႉ ၼမ်ၶိုၼ်ႈမႃး။ ၵွပ်ႈၼႆလႄႈ သင်ဝႃႈ ယဵပ်ႇၺႃးမၢၵ်ႇမႅင်း ဢမ်ႇၼၼ် မၢၵ်ႇမိုဝ်ႉၸိုၼ်းယၢမ်း ၽွင်းပၢင်တိုၵ်းတူၵ်းတိူဝ်ႉသႂ်ႇၸိုင် ယႃႇလၢမ်းလိမ်းယႃႁင်းၵူၺ်း တၵ်းလႆႈႁိပ်ႈၼႅတ်ႈႁႃၵူၼ်းႁူႉၵူၼ်းမေႃလုမ်းလႃး ႁူဝ်တီး First Aid ၼၼ်ႉ မႃးၸွႆႈတူၺ်းပၼ်သေ ၼႅတ်ႈဢဝ်သူင်ႇထိုင်မေႃယႃႁူင်းယႃဝႆးဝႆး။ ပိူင်လူင်တႄႉ ၵႆၽေးႁႂ်ႈဝႄႈၽေး သတိဝီႇရိယပႄႉၵၢမ်ႇၼႆလႄႈ ႁႂ်ႈမေႃဝႄႈပိုၼ်ႉတီႈဢၼ်ၸၢင်ႈမီးၽေး ဢၼ်ၵၢင်ႉၵႄႇၵူၼ်းလူင်လႄႈ ၸုမ်းယိပ်းၵွင်ႈၵၢင်ႇၶဝ်ႁၢမ်ႈသီးဝႆႉ။ ၼႂ်းၾူၼ်းၼႂ်းမိုဝ်းထိုဝ်ၸဝ်ႈၵဝ်ႇၼၼ်ႉ ႁႂ်ႈမေႃမၢႆဝႆႉမၢႆၵပ်းသိုပ်ႇ ၸုမ်းပရႁိတ ၸုမ်းၸွႆႈထႅမ်ၼႂ်းဝၢၼ်ႈၼႂ်းဢိူင်ႇ လႄႈ ၵူၼ်းဢၼ်မိုတ်ႈၵိုဝ်းၸမ်ၸႂ်ၵၼ်ဝႆႉၸိူဝ်းၼၼ်ႉ ႁႂ်ႈမေႃဢဝ်တူဝ်လွတ်ႈႁင်းၽႂ်မၼ်းသေၵမ်း။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။